မႂ်ႇသုင်ပီႈၼွင်ႉ ၽူႈပၼ်ႁႅင်းထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 4 7 လိူၼ် ပီ 2025 ၶၢဝ်းတေဢဝ်ၶၢဝ်ႇငၢဝ်း ၼႂ်းမိူင်းၼွၵ်ႈမိူင်း တႃႇလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၶေႃႈထီႉၼိုင်ႈ ၵႂႃႇၸွမ်းၵၼ်ၶႃႈၼေႃႈ။ ဢိတ်ႇသရေး ဝၢင်းၽႅၼ်တႃႇတေၶႃႈႁႅမ် ၽူႈဢုပ်ႇဢူဝ်းၸၼ်ႉသုင်ဢီႇရၢၼ်ႇ ဝႃႈၸိူင်ႉၼင်ႇၼႆ။ သိုဝ်ႇၶၢဝ်ႇတႃႇလၢႆတီႈ ဢွၵ်ႇဝႆႉဝႃႈ ၽူႈမီးပုၼ်ႈၽွၼ်းဢမေႇရိၵၢၼ်ႇၶဝ် ပၼ်ၽၢင်ႉဝႃႈ ဢိတ်ႇသရေးၶဝ် ဝၢင်းၽႅၼ်တႃႇတေၶႃႈႁႅမ်တၢႆ ၽူႈမီးၸၼ်ႉသုင်ဢီႇရၢၼ်ႇ ၸိူဝ်းဢၼ်ဢွၼ်ႁူဝ်ဢုပ်ႇဢူဝ်း လွင်ႈငမ်းယဵၼ် ၼႂ်းၵႄႈဢမေႇရိၵၢၼ်ႇ ဢီႇရၢၼ်ႇ ဝႃႈၼႆ။ ၵူၼ်းၸိူဝ်းဢၼ်ပဵၼ်ထုၵ်ႇယိူင်းမၢႆၼၼ်ႉ ပႃးၸဵမ် ၶုၼ်ၽွင်းလူင်ၽၢႆႇၼွၵ်ႈမိူင်းဢီႇရၢၼ်ႇ ဢႃႇပၢတ်ႉ ဢႃႇရၵ်ႉၶီႇ လႄႈ ၽူႈၼမ်းၼႂ်းသၽႃး မူဝ်ႇႁႃႇမတ်ႉ ပႃႇၵႃႇ ၵႃႇလီႇပၢတ်ႉ ဝႃႈၼႆ။ သိုဝ်ႇၶၢဝ်ႇတႃႇလၢႆတီႈ ဢွၵ်ႇဝႆႉဝႃႈ ၽူႈမီးပုၼ်ႈၽွၼ်းဢမေႇရိၵၢၼ်ႇ ၵမ်ႈၽွင်ႈ ယွၼ်းႁႂ်ႈၸိုင်ႈမိူင်းၼႂ်းပိုၼ်ႉတီႈ ပၼ်ၽၢင်ႉဢီႇရၢၼ်ႇဝႃႈ ၽႅၼ်ၵၢၼ်ဢိတ်ႇသရေးၼႆႉ ၸၢင်ႈႁဵတ်းႁႂ်ႈ လွင်ႈဢုပ်ႇဢူဝ်း လွင်ႈငမ်းယဵၼ် ဢမေႇရိၵၢၼ်ႇ ဢီႇရၢၼ်ႇ တူၵ်းသုမ်းၵႂႃႇလႆႈ။ ၼႂ်းပီ 2026 ၼႆႉၵူၺ်း ၽူႈမီးပုၼ်ႈၽွၼ်းဢီႇရၢၼ်ႇ ဢၼ်ပဵၼ် မိတ်ႉသတႃႇ ၵႃႇလီႇပၢတ်ႉ ဢွၼ်ႁူဝ်တိုၵ်းႁူပ်ႉထူပ်း ဢုပ်ႇဢူဝ်းၶေႃႈလပ်ႉၵၼ် တီႈၼႂ်းတႂ်ႈပိုင်ႈလိၼ်ယူႇၼၼ်ႉ လႆႈထုၵ်ႇတပ်ႉသိုၵ်းဢိတ်ႇသရေးၶဝ် တိုၵ်းယိုဝ်းလႄႈ လႆႈၸွႆႈဢဝ်ၵႃႇလီႇပၢတ်ႉ ဢွၵ်ႇတီႈတႂ်ႈပိုင်ႈ ဢၼ်လူႉလႅဝ်ၵႂႃႇၼၼ်ႉၼႆယူႇ။ ယူႇတီႈၽူႈမီးပုၼ်ႈၽွၼ်းၽၢႆႇဢီႇရၢၼ်ႇၶဝ် ဢွၵ်ႇဝႆႉၼင်ႇၼႆ။ မိူဝ်ႈလိူၼ်ၸုၼ်ႇပူၼ်ႉမႃးၼၼ်ႉ ဢမေႇရိၵၢၼ်ႇ လႄႈ ဢီႇရၢၼ်ႇ လႆႈၸႂ်ၵၼ် တႃႇတေပိုတ်ႇၶိုၼ်းသၢႆၼမ်ႉႁေႃးမုတ်ႉသေ တမ်းဝၢင်းၶေႃႈတူၵ်းလူင်း တႃႇတေဢုပ်ႇဢူဝ်း လွင်ႈၶပ်ႉမၢႆၼိဝ်းၶလီးယႃး ၵမ်ႈၽွင်ႈယူႇ။ ၽၢႆႇဢိတ်ႇသရေးၶဝ်တႄႉ ၵူဝ်ဝႃႈ ၶေႃႈတူၵ်းလူင်းၼႆႉ တေဢမ်ႇပဵၼ်ၵၢၼ်လႄႈ ၸၢင်ႈႁဵတ်းႁႂ်ႈ ငိုၼ်းတေႃႇလႃႇ ဢၼ်ႁူဝ်လၢၼ်ႉမၼ်း လႆၶဝ်ႈမႃးၼႂ်းမိူင်းဢီႇရၢၼ်ႇသေ သင်ဢမ်ႇႁၢမ်ႈတၢပ်ႈလႆႈ ၶပ်ႉမၢႆၽႅၼ်ၵၢၼ်ၼိဝ်းၶလီးယႃးလႆႈတႄႉၸိုင် ၸၢင်ႈႁဵတ်းႁႂ်ႈဢီႇရၢၼ်ႇ ၶိုၼ်းၵေႃႇသၢင်ႈ ၶပ်ႉမၢႆၼိဝ်းၶလီးယႃး ဝႆးဝႆးၵူၺ်းၼႆၸိုင် သိုဝ်ႇၶၢဝ်ႇတႃႇလၢႆတီႈ ဢွၵ်ႇဝႆႉၸိူင်ႉၼင်ႇၼႆ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ သိုၵ်းဝႃႉ ဢဝ်ႁႅင်းသိုၵ်းတင်းၼမ် ၶဝ်ႈၵူတ်ႇထတ်း တီႉၺွပ်း လၢၼ်ႉၵျေႃႇမုၼ်ႈ KTV ပႃး လႄႈ လၢၼ်ႉၶႃႇသီႇၼူဝ်ႇ တီႈမိူင်းပွၵ်ႉ။ လႆႈႁူႉၸွမ်းၶၢဝ်ႇၼႂ်းပိုၼ်ႉတီႈဝႃႈ သိုၵ်းဝႃႉ ၸႂ်ႉဢဵၼ်ႁႅင်းသိုၵ်းတင်းၼမ် ၶဝ်ႈၵူတ်ႇထတ်း တီႉၺွပ်း လၢၼ်ႉၵျေႃႇမုၼ်ႈ KTV ပႃး ႁူင်းလိုဝ်ႈသဝ်း လႄႈ ႁူင်းပၢင်တေႃႇလွင်း ၶႃႇသီႇၼူဝ်ႇ တီႈမိူင်းပွၵ်ႉ ၼႃႈလိၼ်ၵုမ်းၵမ်တပ်ႉသိုၵ်းဝႃႉ ဝႃႈၼႆ။ လွင်ႈဢၼ်ၶဝ်တႄႇၶဝ်ႈတီႉၺွပ်းၼႆႉတႄႉၵေႃႈ ပဵၼ်ၼႂ်းဝၼ်းထီႉ 1 7 လိူၼ် ပီ 2026 ၼၼ်ႉမႃးသေ တီႉၺွပ်းယႃႈမဝ်းၵမ် လႄႈ တင်းၵၢၼ်လႅၼ်ၵိၼ်ငိုၼ်း တၢင်းဢွၼ်ႊလၢႆႊ ၸႃးၽႅၼ်ႉ ၸိူဝ်းၼႆႉ။ သၢႆၶၢဝ်ႇလၢတ်ႈဝႃႈ ၶဝ်ၶဝ်ႈတီႉၺွပ်း ၼိုင်ႈၶိုၼ်းလႄႈ ၼိုင်ႈဝၼ်းဢေႃႈ။ ဢၼ်ထုၵ်ႇၺွပ်းတႄႉ ပဵၼ်ၶႄႇၵမ်ႈၼမ်ၶႃႈ။ လၢႆၵေႃႉတႄႉ ဢမ်ႇလႆႈႁူႉၸွမ်း ၶဝ်တေပိုၼ်ၶၢဝ်ႇၶိုၼ်းယူႇၶႃႈ။ လၢမ်းၶႃႈတႄႉ ဢမ်ႇယွမ်းပၢၵ်ႇၶႃႈယဝ်ႉ လၢတ်ႈၼႄၼင်ႇၼႆ။ ၼႂ်းၵူၼ်းဢၼ်ထုၵ်ႇတီႉၺွပ်းၼၼ်ႉ တေပဵၼ်ၵူၼ်းၼွၵ်ႈမိူင်းၵမ်ႈၼမ် ထုၵ်ႇတီႉၺွပ်း ယွၼ်ႉၵၢၼ်ၵႃႉၶၢႆယႃႈမဝ်းၵမ် လႄႈ ၵၢၼ်ၵႃႉၶၢႆၵူၼ်း ၸိူဝ်းၼႆႉ။ တပ်ႉသိုၵ်းဝႃႉၼႆႉ ၸႂ်ႉဢဵၼ်ႁႅင်း ၼင်ႇၽႅၼ်ၵၢၼ်သိုၵ်းသေ လႄႇႁႃတီႉၺွပ်း ၽဵဝ်ႈမူၺ်ႉ ၸုမ်းၸႃးၽႅၼ်ႉ လႄႈ ၵူၼ်းၶႄႇ ၸိူဝ်းလၵ်ႉၶဝ်ႈမိူင်း ၼႂ်းၼႃႈလိၼ်ၶဝ်ၵုမ်းၵမ်သေ ၶိုၼ်းသူင်ႇပၼ်မိူင်းၶႄႇၵႂႃႇ ၶိူဝ်းၶိူဝ်းယႂ်ႇယႂ်ႇယူႇ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ ၵူၼ်းသၢမ်ၵေႃႉ ႁူမ်ႈၵၼ်ၶႃႈႁႅမ်ပႅတ်ႈဢူၺ်းၵေႃႉသေယဝ်ႉ ဢဝ်ၶၢပ်ႇတူဝ်သႂ်ႇၼႂ်းပုင်း ဢဝ်မႄႇတဵင်ဝႆႉ တွၼ်ႈတႃႇတေႁူမ်ႇတၢင်းၽိတ်းၶဝ် ဝႃႈၼႆ။ လွင်ႈတၢင်းၼႆႉ လႆႈပဵၼ်ၵႂႃႇတီႈမိူင်းၼွၼ်ႇထပူႇရီႇသေ ထိုင်မႃးမိူဝ်ႈဝၼ်းထီႉ 1 လိူၼ် 7 ၼၼ်ႉ ၸင်ႇလႆႈႁူႉၸႅင်ႈလွင်ႈၼႆႉ။ မိူဝ်ႈတႄႇမၼ်းတႄႉ ၵူၼ်းၸၢႆးဢႃႇယု 39 ပီ ၵေႃႉၼိုင်ႈ ဢၼ်ၸိုဝ်ႈဝႃႈ လုင်းထႄႉၼၼ်ႉ လႆႈဢွၵ်ႇႁိူၼ်းၵႂႃႇ မိူဝ်ႈဝၼ်းထီႉ 20 လိူၼ် 5 ပူၼ်ႉမႃးၼၼ်ႉသေ ဝႃႈတေၵႂႃႇႁႃဢူၺ်းၵေႃႉမၼ်း။ ဝၢႆးၼၼ်ႉ မၼ်းဢမ်ႇပွၵ်ႈမႃးၶိုၼ်းႁိူၼ်းယဝ်ႉ။ ဢူၺ်းၵေႃႉၸိူဝ်းဢၼ်လုင်းထႄႉၵႂႃႇႁႃၼၼ်ႉၵေႃႈ ပဵၼ်ဢူၺ်းၵေႃႉဢၼ်ၵပ်းသိုပ်ႇၵၼ်မႃးႁိုင်ယဝ်ႉ 10 ပီ။ မိူဝ်ႈပီႈၼွင်ႉတၢင်းႁိူၼ်းလုင်းထႄႉၵႂႃႇထၢမ်တႄႉၵေႃႈ ဢူၺ်းၵေႃႉၸိူဝ်းၼၼ်ႉ ဢွၼ်ၵၼ်လၢတ်ႈဝႃႈ လုင်းထႄႉလႆႈမႃးဢႅဝ်ႇတီႈၶဝ်သေ ပွၵ်ႈမိူဝ်းၵႂႃႇယဝ်ႉ ဝႃႈၼႆ။ ဝၢႆးၼၼ်ႉ ပလိၵ်ႈၸဝ်ႈၼႃႈတီႈၶဝ် ၸႅတ်ႈထၢမ်ၵႂႃႇတိၵ်းတိၵ်းယဝ်ႉ ၸင်ႇတေလႆႈႁူႉဝႃႈ ဢူၺ်းၵေႃႉသၢမ်ၵေႃႉၼၼ်ႉ ႁူမ်ႈၵၼ်ၶႃႈႁႅမ်ပႅတ်ႈလုင်းထႄႉ။ လွင်ႈတၢင်းဢၼ်လႆႈၶႃႈႁႅမ်တႄႉၵေႃႈ ၸွမ်းၼင်ႇတူဝ်ၵူၼ်းၽိတ်းၶဝ်လႆႈယွမ်းႁပ်ႉတႄႉ ၵွပ်ႈပိူဝ်ႈမီးလွင်ႈထဵင်ၵၼ် ၵဵဝ်ႇၵပ်းလွင်ႈမႄႈယိင်း ပဵၼ်ၸူႉပဵၼ်ၸူဝ်းၵၼ် ဝႃႈၼႆ။ ယဝ်ႉၵေႃႈ ၸႂ်ႉလွၵ်းလၢႆး မိူဝ်ႈလုင်းထႄႉၼွၼ်းယူႇၼၼ်ႉ ဢူၺ်းၵေႃႉတႃႇၵေႃႉၼိုင်ႈ ၼႂ်းသၢမ်ၵေႃႉၼၼ်ႉ ဢဝ်ၵွင်ႈယိုဝ်းၶႃႈႁႅမ်ပႅတ်ႈ ႁဵတ်းႁႂ်ႈလုင်းထႄႉလႆႈသဵင်ႈၵၢမ်ႇၵႂႃႇ။ ဝၢႆးၼၼ်ႉ တွၼ်ႈတႃႇတေသူင်ႇသိမ်းၶၢပ်ႇတူဝ်လႄႈတၢင်းၽိတ်း ဢူၺ်းၵေႃႉထႅင်ႈသွင်ၵေႃႉ ၸင်ႇတေၵႂႃႇသိုဝ်ႉပုင်းလူင်လႄႈတင်းမႄႇမႃး။ ၶဝ်လႆႈဢဝ်မႄႇလွင်းသႂ်ႇၼႂ်းဢုမ်ၼၼ်ႉထၢပ်ႈၼိုင်ႈ ယဝ်ႉၵေႃႈ ဢဝ်ၶၢပ်ႇတူဝ်လုင်းထႄႉသႂ်ႇလူင်းၵႂႃႇ။ ဝၢႆးၼၼ်ႉၵေႃႈ ၶိုၼ်းဢဝ်မႄႇလွင်းသႂ်ႇထႅင်ႈ ယဝ်ႉၵေႃႈ ဢဝ်ၵႂႃႇပႅတ်ႈၼႂ်းမႄႈၼမ်ႉ ဝႃႈၼႆ။ လိူဝ်သေၼၼ်ႉ လူတ်ႉၶိူင်ႈလုင်းထႄႉလႄႈ ၶိူင်ႈၸႂ်ႉမၼ်းၵေႃႈ ၶဝ်လႆႈယႃႉပႅတ်ႈပဵၼ်ပွတ်းပဵၼ်တွၼ်ႈသေ ဢဝ်ၵႂႃႇထိုမ်ႈပႅတ်ႈၼႂ်းၼမ်ႉမိူၼ်ၵၼ်။ ပေႃးလႆႈႁပ်ႉႁူႉၶၢဝ်ႇယဝ်ႉ ၽူႈမီးပုၼ်ႈၽွၼ်းၶဝ် ၸင်ႇတေႁႃဢုပ်ႉလူင်ၼၼ်ႉ ၵူႈဝၼ်းၵူႈဝၼ်းသေ ထိုင်မႃးမိူဝ်ႈဝၼ်းထီႉ 1 လိူၼ် 7 ၼႆႉ ၸင်ႇတေႁႃႁၼ် ၼႂ်းဢုပ်ႉၼၼ်ႉ မီးၶၢပ်ႈတူဝ်လုင်းထႄႉတႄႉသေ ၽူႈမီးပုၼ်ႈၽွၼ်းၶဝ် ဢဝ်တၢင်းၽိတ်းဝႆႉ ၸွမ်းၼင်ႇပၵ်းပိူင်ဝၢၼ်ႈမိူင်းမီး ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ၽူႈထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။